ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ ၼႆႉတင်းလၢႆၶႃႈ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈ ဢွၼ်ၵၼ်ထွမ်ႇ လွင်ႈၽြႃးၸဝ်ႈယေႇသု ထႃႇဝရႃႉၽြႃး မၼ်းၸဝ်ႈ ၶၢမ်ႇဢဝ်ၸႃႇတိၵူၼ်းလႄႈ ၵိူတ်ႇမႃးမိူင်းၵူၼ်းႁဝ်းၶႃႈ ႁႂ်ႈလႆႈမႃးၵႄႇသႄႇၶျွတ်ႈဢဝ်ၵူၼ်း ဢၼ်ဝႃႈၼၼ်ႉ ဢိတ်းၼိုင်ႈၶႃႈ။ မိူဝ်ႈဝၼ်းပူၼ်ႉမႃး ႁဝ်းၶႃႈ လႆႈထွမ်ႇလႆႈငိၼ်းမႃးၶႃႈယဝ်ႉ လွင်ႈဢၼ်ဝႃႈ ၽြႃးၸဝ်ႈယေႇသု မၼ်းၸဝ်ႈတေၶၢမ်ႇဢဝ်ၸႃႇတိၵူၼ်း တေၶၢမ်ႇဢဝ်ၵႃႈၼႂ်းၸိူဝ်ႉၶိူဝ်းဢမဵဝ်းၵူၼ်းမဵဝ်းလႂ်၊ မၼ်းၸဝ်ႈတေၵိူတ်ႇလဵင်ႉမႃး ၵႃႈတီႈလႂ် ဝၢၼ်ႈလႂ် ဝဵင်းလႂ်၊ မၼ်းၸဝ်ႈတေႁဵတ်းႁိုဝ်လႄႈ ၵိူတ်ႇလဵင်ႉမႃး၊ မၼ်းၸဝ်ႈတေၶၢမ်ႇဢဝ်ပတိသၼ်ႇထေႇ ၵႃႈၼႂ်းတွင်ႉလုၵ်ႈယိင်းသၢဝ်ၶၺႃႇသေလႄႈ ၵိူတ်ႇလဵင်ႉမႃး။ ဝၢႆးသေမၼ်းၸဝ်ႈၵိူတ်ႇလဵင်ႉမႃးယဝ်ႉ မၼ်းၸဝ်ႈတေမႃးႁဵတ်းသင်၊ မၼ်းၸဝ်ႈတေလႆႈမႃးၶၢမ်ႇတုၵ်ႉၶ တၢင်းယၢပ်ႇတၢင်းၽိုတ်ႇ တၢင်းၸဵပ်းတၢင်းသႅပ်ႇ မႃးၶၢမ်ႇတုၵ်ႉၶ တၢင်းတၢႆ ပုၼ်ႈၵူၼ်းႁဝ်းၶႃႈၸိူင်ႉႁိုဝ်။ ဝၢႆးသေမၼ်းၸဝ်ႈၶၢမ်ႇတၢႆယဝ်ႉ မၼ်းၸဝ်ႈသမ်ႉၶိုၼ်းတေလုၵ်ႉၵႃႈတၢင်းတၢႆၶိုၼ်းလိပ်းမႃး။ ဝၢႆးသေလုၵ်ႉၵႃႈတၢင်းတၢႆၶိုၼ်းလိပ်းယဝ်ႉ မၼ်းၸဝ်ႈသမ်ႉၶိုၼ်းတေၶိုၼ်ႈမိူင်းၵၢင်ႁၢဝ်ၵႂႃႇၸိူင်ႉႁိုဝ် ဢၼ်ဝႃႈၼၼ်ႉ လႆႈႁေႃးဝႆႉလၢတ်ႈဝႆႉ မိူဝ်ႈပူၼ်ႉမႃး ပီမိူင်း 740 ပီမိူင်း ႁိုင်ၼႃႇယဝ်ႉ။ ၸႂ်ႈၶႃႈယဝ်ႉ မၼ်းမႅၼ်ႈတႄႉၶႃႈ။ ၸိူဝ်ႉၼင်ႇဢၼ်လႆႈႁေႃးဝႆႉ လၢတ်ႈဝႆႉၼၼ်ႉၸိုင် လႆႈပေႃႇလႆႈပဵၼ်မႃး တင်းသဵင်ႈတင်းမူတ်း မၼ်ႈမၼ်ႈမႅၼ်ႈမႅၼ်ႈ ၸွမ်းၼင်ႇတၢင်းဢၼ်လႆႈႁေႃးဝႆႉ လၢတ်ႈဝႆႉၸိူဝ်းၼၼ်ႉၶႃႈ။ ပေႃးၶႃႈပတ်းတူၺ်းၵႃႈၼႂ်း ၵျၢမ်းလိၵ်ႈဢေႃးဝႃႇတ ၵေႃးလေႃးသႄး မၢႆ 1 ၶေႃႈ 15 ၼၼ်ႉၸိုင် ႁဝ်းၶႃႈလႆႈႁၼ်မီးဝႆႉဝႃႈ လုၵ်ႈၸဝ်ႈၼၼ်ႉ ပဵၼ်ပုင်ႇႁၢင်ႈၽြႃးပဵၼ်ၸဝ်ႈ ဢၼ်ဢမ်ႇႁၼ်လႆႈၼၼ်ႉလႄႈ ပဵၼ်လုၵ်ႈတူၼ်ႈ ၼႂ်းဝေႇၼေႇယသတ်ႉတဝႃႇ တင်းသဵင်ႈတင်းလူင်ဢေႃႈ ဝႃႈၼႆၶႃႈ။ လုၵ်ႈၸဝ်ႈ ၶႂ်ႈပွင်ႇဝႃႈ ၸဝ်ႈယေႇသုၶႃႈ။ ၸဝ်ႈယေႇသု ပဵၼ်ပုင်ႇႁၢင်ႈၽြႃးပဵၼ်ၸဝ်ႈ၊ ပဵၼ်ပုင်ႇႁၢင်ႈၽြႃးပဵၼ်ၸဝ်ႈ ဢၼ်ႁဝ်းၶႃႈဢမ်ႇႁၼ်လႆႈၼၼ်ႉ။ မိူၼ်ၸိူင်ႉႁဝ်းၶႃႈလႆႈထွမ်ႇလႆႈငိၼ်းၵႂႃႇၶႃႈယဝ်ႉၼေႃႈ။ ၽြႃးပဵၼ်ၸဝ်ႈၼႆႉ ပဵၼ်ၽြႃးဢၼ်သုင်ဢၼ်မျၢတ်ႈ ဢၼ်ထွတ်ႈ ဢၼ်မျၢတ်ႈၼႃႇ မီးၽုင်းတၼ်းၶူဝ်းယႂ်ႇၼႃႇ။ ႁဝ်းၶႃႈဢမ်ႇတူၺ်း ဢမ်ႇႁၼ်လႆႈမၼ်းၸဝ်ႈ။ ၵွပ်ႈၼႆလႄႈ ၼင်ႇႁိုဝ်တေတူၺ်းတေႁၼ်လႆႈၼၼ်ႉၸိုင် ၸဝ်ႈယေႇသု ၸင်ႇလႆႈၸႂႃႇမႃးမိူင်းၵူၼ်း။ ၽြႃးပဵၼ်ၸဝ်ႈ ၸင်ႇလႆႈဢဝ်တူဝ်ၵူၼ်း ဢဝ်ၸူဝ်ႈတႃႇဢသၢၵ်ႈၵူၼ်း ၸႃႇတိၵူၼ်းၼႆႉ ၸႂႃႇမႃးမိူင်းၵူၼ်း ႁႂ်ႈၵူၼ်းႁဝ်းၶႃႈႁၼ်မၼ်းၸဝ်ႈ။ ၵေႃႉဢၼ်ႁၼ်ၸဝ်ႈယေႇသုၼၼ်ႉ ႁၼ်ၽြႃးပဵၼ်ၸဝ်ႈၶႃႈယဝ်ႉ။ ၼႂ်းၵျၢမ်းလိၵ်ႈဢေႃးဝႃႇတ ႁေႇပရႄး မၢႆ 2 ၶေႃႈ 14 ၼၼ်ႉၵေႃႈ မီးဝႆႉဝႃႈ ၵွပ်ႈပိူဝ်ႈဢၼ်လုၵ်ႈဢွၼ်ႇၸိူဝ်းၼၼ်ႉ ပဵၼ်ၶဝ်ၸိူဝ်းဢၼ်သိုၵ်ႉသမ်ႇၵၼ်တင်းၼိူဝ်ႉလိူတ်ႈလႄႈ ၸဝ်ႈၶရိၸ်ႈၼၼ်ႉၵေႃႈ ဢမ်ႇၶၢမ်ႇဢဝ်ၼိူဝ်ႉလိူတ်ႈ မိူၼ်ၸိူင်ႉၼင်ႇလုၵ်ႈဢွၼ်ႇၸိူဝ်းၼၼ်ႉသေယဝ်ႉ ႁႂ်ႈလႆႈယႃႉႁၵ်းတၼ်းၶူဝ်း ၵေႃႉဢၼ်ဢုပ်ႉပိူင်ႇတြႃးတင်းလၢႆ ဢၼ်ပဵၼ်ၸႃႇတၢၼ်ႇမႃႇၼၢတ်ႈၼၼ်ႉ ႁႂ်ႈတၢင်းဢၼ်မၼ်းၸဝ်ႈၶၢမ်ႇတၢင်းတၢႆၼၼ်ႉဢေႃႈ ဝႃႈၼႆၶႃႈ။ ၸဝ်ႈယေႇသု ၸႂႃႇမႃးမိူင်းၵူၼ်း ႁႂ်ႈလႆႈမႃး မၼ်းၸဝ်ႈမႃး ႁႂ်ႈၵူၼ်းႁဝ်းၶႃႈ ႁွတ်ႈထိုင်တၢင်းဢၼ်ၵတ်းယဵၼ်ၶျၢမ်းသႃႇယူႇၶႃႈ။ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ ၵလႃႇတိ မၢႆ 4 ၶေႃႈ 4 တေႃႇ 5 ၼၼ်ႉၵေႃႈ မီးဝႆႉဝႃႈ မိူဝ်ႈဢၼ်ၶိင်ႇၵႃႇလၸေးယဝ်ႉၼၼ်ႉၸိုင် ၽြႃးပဵၼ်ၸဝ်ႈ ပွႆႇၸႂ်ႉလုၵ်ႈၸဝ်ႈ ဢၼ်ဢဝ်ပတိသၼ်ႇထေႇ ၼႂ်းတွင်ႉမႄႈယိင်းသေလႄႈ ၵိူတ်ႇလဵင်ႉမႃး တႂ်ႈပိင်းၺၢပ်ႈတြႃး ႁႂ်ႈထုတ်ႇဢဝ်ႁဝ်း ဢၼ်မီးယူႇၼႂ်းမိုဝ်းပိင်းၺၢပ်ႈတြႃးလႄႈ ႁႂ်ႈႁဝ်းလႆႈၶၢမ်ႇဢဝ်ဢရႃႇလုၵ်ႈၸဝ်ႈဢေႃႈ ဝႃႈၼႆၶႃႈ။ ၼႂ်းၵျၢမ်းလိၵ်ႈဢေႃးဝႃႇတ ရူဝ်းမႃႉ မၢႆ 8 ၶေႃႈ 3 ၼၼ်ႉၵေႃႈ မီးဝႆႉဝႃႈ တၢင်းဢၼ်ပိင်းၺၢပ်ႈတြႃး ႁႅင်းလဵၵ်ႉႁႅင်းၵေႇ ၵွပ်ႈပိူဝ်ႈၸႃႇတိပၵတိလႄႈ ဢမ်ႇတၢတ်ႈၼိူင်ႇလႆႈၼၼ်ႉ ၽြႃးပဵၼ်ၸဝ်ႈ ပွႆႇၸႂ်ႉလုၵ်ႈၸဝ်ႈမႃး ဢၼ်ဢဝ်ပုင်ႇႁၢင်ႈတူဝ်ၸႃႇတိပၵတိ ဢၼ်မီးဢပျတ်ႈၼၼ်ႉ မႃးႁႂ်ႈလႆႈပွင်လႆႈႁဵတ်း ၶၢမ်ႇတၢမ်ႇဢပျတ်ႈ ၵႃႈၼႂ်းတူဝ်ၸႃႇတိပၵတိ ပုၼ်ႈဢၼ်တၵ်းၽႄႇဢပျတ်ႈႁဝ်းဢေႃႈ ဝႃႈၼႆၶႃႈ။ ၸဝ်ႈယေႇသုၽြႃး ဢဝ်ၸႃႇတိၵူၼ်း ၸႂႃႇမႃးမိူင်းၵူၼ်း ဢဝ်ပုင်ႇႁၢင်ႈတူဝ်ၵူၼ်းသေလႄႈမႃး ႁႂ်ႈလႆႈမႃးၶၢမ်ႇ ပုၼ်ႈႁဝ်းၶႃႈၵူႈၵေႃႉ ႁႂ်ႈလႆႈမႃးတၢင်တူဝ်ႁဝ်းၶႃႈလႄႈ ၶၢမ်ႇဢဝ်ဝူတ်ႈဢပျတ်ႈသေလႄႈ ႁႂ်ႈၵူၼ်းႁဝ်းၶႃႈ ၵတ်းယဵၼ်ၶျၢမ်းသႃႇယူႇၶႃႈ။ ၵွပ်ႈပိူဝ်ႈၸဝ်ႈယေႇသုလႄႈ ႁဝ်းၶႃႈလွတ်ႈဝူတ်ႈဢပျတ်ႈ တၢမ်ႇတၢင်းတၢႆၶႃႈယဝ်ႉ။ ၼႂ်းၵျၢမ်းလိၵ်ႈဢေႃးဝႃႇတ ၽိလိပ်ႉပိ မၢႆ 2 ၶေႃႈ 5 တေႃႇ 11 ၼၼ်ႉၵေႃႈ မီးဝႆႉဝႃႈ ႁႂ်ႈၸႂ်သၽေႃး ဢၼ်မီးၼႂ်းၸဝ်ႈၶရိၸ်ႈၼၼ်ႉ မီးၼႂ်းသူတႃႉ။ မၼ်းၸဝ်ႈၼၼ်ႉ တဵၵ်းသမ်ႉ ပျေႉၸုမ်ႇတင်း ပုင်ႇႁၢင်ႈၽြႃးပဵၼ်ၸဝ်ႈယူႇသေၵေႃႈ ဢမ်ႇတႅၵ်ႇဢမ်ႇတိူင်းၵၼ်တင်းၽြႃးပဵၼ်ၸဝ်ႈ။ ၸုၼ်ႉပႅတ်ႈမုၼ်သရေႇတူဝ်ၸဝ်ႈၵဝ်ႇသေယဝ်ႉ ဢဝ်ပုင်ႇႁၢင်ႈၶႃႉလႄႈ ၶၢမ်ႇတၢင်းဢၼ်ၵိူတ်ႇလဵင်ႉမႃး မိူၼ်ၸိူင်ႉၼင်ႇၵူၼ်းဢေႃႈ။ ပျေႉၸုမ်ႇတင်းလၵ်ႉၶၼႃႇဢၢင်ႇၵႃႇၵူၼ်းသေယဝ်ႉ ၶျႃးတူဝ်ၸဝ်ႈၵဝ်ႇ တူၵ်းတႅမ်ႇ တေႃႇထိုင်ႁွတ်ႈထၢၼ်ႈပေႃး ၶၢမ်ႇတၢႆဢေႃႈ။ တေႃႇထိုင်ႁွတ်ႈ ၶၢမ်ႇတၢႆၵႃႈၼိူဝ် သဝ်လၵ်းဝႃးမိုဝ်းၼၼ်ႉဢေႃႈ။ ၵွပ်ႈႁွႆးၼႆႉလႄႈ ၽြႃးပဵၼ်ၸဝ်ႈ ယုၵ်ႉယွင်ႈမၼ်းၸဝ်ႈ ၼႃႇလူင်လၢင်လႄႈ ပၼ်ၼႃႇမၸိုဝ်ႈသဵင် ဢၼ်ယႂ်ႇမျၢတ်ႈၼႃႇသေ ၼႃႇမၸိုဝ်ႈသဵင် တင်းသဵင်ႈတင်းလူင်ၼၼ်ႉ တီႈမၼ်းၸဝ်ႈဢေႃႈ။ ၼင်ႇၼၼ်လႄႈ သတ်ႉတဝႃႇၵၢင်ႁၢဝ်၊ သတ်ႉတဝႃႇလိၼ်မိူင်း၊ သတ်ႉတဝႃႇဢၼ်မီးတႂ်ႈလိၼ်မိူင်း၊ သတ်ႉတဝႃႇၵႃႈမီးတင်းသဵင်ႈတင်းလူင် တၵ်းလႆႈၶုပ်ႉၶဝ်ႇၵႃႈတီႈ ၼႃႇမၸိုဝ်ႈသဵင် ၸဝ်ႈယေႇသုၶရိၸ်ႈလႄႈ ဢဝ်တင်းသူပ်း ႁပ်ႉတုင်းဢဝ်လႄႈဝႃႈ ၸဝ်ႈယေႇသုၶရိၸ်ႈ ပဵၼ်ၸဝ်ႈဢေႃႈ ဝႃႈၼင်ႇၼႆလႄႈ ႁႂ်ႈမုၼ်သရေႇၽြႃးပဵၼ်ၸဝ်ႈ ထၢင်ႇသႃးဢေႃႈ ဝႃႈၼႆၶႃႈ။ ႁဝ်းၶႃႈ ၵူၼ်းဝေႇၼေယသတ်ႉတဝႃႇ ၵူႈၵေႃႉၵူႈၵူၼ်း တင်းသဵင်ႈတင်းမူတ်း တၵ်းလႆႈႁပ်ႉဢဝ်ၽြႃးၸဝ်ႈယေႇသုလႄႈ ႁဵတ်းဝတ်ႉၵူဝ်းၵွႆႇ ယုၵ်ႉယွင်ႈမုၼ်ၵုင်ႇမၼ်းၸဝ်ႈယူႇၶႃႈယဝ်ႉ။ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ တိမေႃးသေႇ ၽိုၼ်ပထမ မၢႆ 3 ၶေႃႈ 16 ၼၼ်ႉၵေႃႈ မီးဝႆႉဝႃႈ လွင်ႈတၢင်းဢၼ်လိုၵ်ႉဢၼ်လမ်ႇ တၢင်းဢၼ်ႁဵတ်းဝတ်ႉၵူဝ်းၵွႆႇ ၵမ်ၵျၢင်ႉႁဵတ်းသၢင်ႈၼၼ်ႉ ပဵၼ်လွင်ႈတၢင်းဢၼ်ယႂ်ႇၼႃႇလူင်လၢင် ဝႃႈၼႆ တီႈဢၼ်တၵ်းတွပ်ႇတၵ်းထဵင်ဢမ်ႇမီး။ မၼ်းၸဝ်ႈလႆႈၶၢမ်ႇတၢင်းဢၼ်ပေႃႇမႃးၼႂ်းတူဝ်ၶၼ်ႇထႃႇယဝ်ႉ ႁႂ်ႈတၢင်းဢၼ်သိုဝ်ႈတေႃႇမၼ်းၸဝ်ႈထၢင်ႇသႃး ၵွပ်ႈပိူဝ်ႈဝိၺိၺ်ႇမူတ်းၸၢင်ႇၸဝ်ႈၼၼ်ႉယဝ်ႉ လႆႈၶၢမ်ႇတၢင်းဢၼ်ႁေႃးလၢတ်ႈၵႃႈၼႂ်းၵူၼ်းတၢင်ႇၸိူဝ်ႉတၢင်ႇၶိူဝ်းတင်းလၢႆယဝ်ႉ လႆႈၶၢမ်ႇတၢင်းဢၼ်ၵူၼ်းလေႃးၵီႇတင်းလၢႆယုမ်ႇမၢတ်ႈယဝ်ႉ လႆႈၶၢမ်ႇတၢင်းဢၼ်ဢဝ်ၶိုၼ်ႈၵႂႃႇၵႃႈၼိူဝ် လူၺ်ႈၵၼ်တင်းမုၼ်ၵုင်ႇသရေႇယဝ်ႉ ဝႃႈၼႆၶႃႈ။ ၼႂ်းၵျၢမ်းလိၵ်ႈဢေႃးဝႃႇတ ၵေႃးလေႃးသႄး မၢႆ 2 ၶေႃႈ 9 ၼၼ်ႉ မီးဝႆႉဝႃႈ လွင်ႈမၼ်းၸမ်ႉ ၵႃႈၼႂ်းၸဝ်ႈယေႇသုၶရိၸ်ႈၼၼ်ႉ ပျေႉၸုမ်ႇတဵမ်ဝႆႉတင်း ၸႃႇတိၽြႃးပဵၼ်ၸဝ်ႈ ၵႃႈမီးတင်းသဵင်ႈတင်းလူင်ၼၼ်ႉဢေႃႈ ဝႃႈၼႆၶႃႈ။ ၼႂ်းၵျၢမ်းလိၵ်ႈဢေႃးဝႃႇတ ယူဝ်းႁၢၼ်ႇ ၽိုၼ်ပထမ မၢႆ 4 ၶေႃႈ 2 တေႃႇ 3 ၼၼ်ႉ မီးဝႆႉဝႃႈ သူတၵ်းႁဵတ်းၸိူင်ႉၼင်ႇႁိုဝ်လႄႈ ႁူႉၸၵ်းဝိၺိၺ်ႇၽြႃးပဵၼ်ၸဝ်ႈလႆႈ ဝႃႈၼႆၸမ်ႉ။ ဝိၺိၺ်ႇဢၼ်ႁပ်ႉတုင်းဢဝ်ၸဝ်ႈယေႇသုၶရိၸ်ႈ ဢၼ်ၶၢမ်ႇဢဝ်ၸႃႇတိၵူၼ်းမႃးၼၼ်ႉ ၸၢပ်ႈၸႅင်ႈၵၼ်တင်းၽြႃးပဵၼ်ၸဝ်ႈဢေႃႈ။ ဝိၺိၺ်ႇဢၼ်ဢမ်ႇႁပ်ႉတုင်းဢဝ်ၸဝ်ႈယေႇသုၶရိၸ်ႈ ဢၼ်ၶၢမ်ႇဢဝ်ၸႃႇတိၵူၼ်းမႃးၼၼ်ႉၸမ်ႉ ဢမ်ႇၸၢပ်ႈၸႅင်ႈၵၼ်တင်းၽြႃးပဵၼ်ၸဝ်ႈ။ ဝိၺိၺ်ႇၸိူင်ႉၼင်ႇၼၼ်ၼၼ်ႉ ပဵၼ်ဝိၺိၺ်ႇဢၼ်ႇတိၶရိၸ်ႈ ဢၼ်သူလႆႈငိၼ်းဝႃႈတၵ်းမႃးၼၼ်ႉလႄႈ မိူဝ်ႈလဵဝ်ၼႆႉၵေႃႈ ယင်းပေႃးမီးယူႇၼႂ်းလေႃးၵႃႉၼႆႉယဝ်ႉ ဝႃႈၼႆၶႃႈ။ ၵေႃႉဢၼ်ႁူႉၸၵ်းၽြႃးၸဝ်ႈယေႇသု ၵေႃႉဢၼ်ယုမ်ႇမၢတ်ႈႁပ်ႉဢဝ်မၼ်းၸဝ်ႈၼၼ်ႉ တၵ်းလႆႈႁူႉၸၵ်းၽြႃးပဵၼ်ၸဝ်ႈၵူၺ်းဢမ်ႇၵႃး တၵ်းလႆႈလွတ်ႈသေ တၢင်းဢၼ်ႁၢႆႉမိူၵ်ႈ တင်းသဵင်ႈတင်းမူတ်းၶႃႈ။ ပေႃးဝႃႈဢမ်ႇႁူႉၸၵ်းၽြႃးၸဝ်ႈယေႇသု ဢမ်ႇႁပ်ႉဢမ်ႇဢဝ်မၼ်းၸဝ်ႈၸိုင် ႁဝ်းၶႃႈဢမ်ႇႁူႉၸၵ်း တြႃးတၢင်းဢၼ်သိုဝ်ႈတေႃႇ တြႃးတၢင်းဢၼ်ထွတ်ႈမျၢတ်ႈ တြႃးတၢင်းဢၼ်ၵႄႇၶျွတ်ႈ ၸိူဝ်းၼၼ်ႉၶႃႈ။ ၵႃႈၼႂ်းၵျၢမ်းၸဝ်ႈယူဝ်းႁၢၼ်ႇ မၢႆ 1 ၶေႃႈ 1 တေႃႇ 18 ၼၼ်ႉ ႁဝ်းၶႃႈလႆႈႁၼ် မီးဝႆႉဝႃႈ မိူဝ်ႈၵေႃႇၸႃႉႁူဝ်ပိုင်းၼၼ်ႉ မီးၼုၵ်ႈၵပၢတ်ႈၸဝ်ႈဢေႃႈ။ ၼုၵ်ႈၵပၢတ်ႈၸဝ်ႈၼၼ်ႉ မီးယူႇလူၺ်ႈၵၼ်တင်းၽြႃးပဵၼ်ၸဝ်ႈဢေႃႈ။ ၼုၵ်ႈၵပၢတ်ႈၸဝ်ႈၼၼ်ႉၵေႃႈ ပဵၼ်ၽြႃးပဵၼ်ၸဝ်ႈဢေႃႈ။ မၼ်းၸဝ်ႈၼၼ်ႉ မီးယူႇလူၺ်ႈၵၼ်တင်းၽြႃးပဵၼ်ၸဝ်ႈ ၸဵမ်မိူဝ်ႈၵေႃႇၸႃႉႁူဝ်ပိုင်းၼၼ်ႉဢေႃႈ။ မၼ်းၸဝ်ႈၽၢၼ်ႇသၢင်းႁဵတ်းပဵၼ်ၶိူင်ႈပိူင် တင်းသဵင်ႈတင်းမူတ်းဢေႃႈ။ ၶိူင်ႈပိူင်ဢၼ်ၵၢင်းလွတ်ႈသေတၢင်းဢၼ်မၼ်းၸဝ်ႈၽၢၼ်ႇသၢင်းႁဵတ်းပဵၼ်ၼၼ်ႉ ဢမ်ႇမီးသေၸိူဝ်ႉသေမဵဝ်း။ ၵႃႈၼႂ်းမၼ်းၸဝ်ႈၼၼ်ႉ မီးဢသၢၵ်ႈဢေႃႈ။ ဢသၢၵ်ႈၼၼ်ႉၵေႃႈ ပဵၼ်ဢၼ်လႅင်းတီႈၵူၼ်းတင်းလၢႆဢေႃႈ။ ဢၼ်လႅင်းၼၼ်ႉ ႁိူဝ်ႈလႅင်းၵႃႈၼႂ်းဢၼ်လပ်းသိင်ႇလႄႈ ဢၼ်လပ်းသိင်ႇ ဢမ်ႇၶၢမ်ႇလႆႈ။ ၽြႃးပဵၼ်ၸဝ်ႈပွႆႇၸႂ်ႉမႃး ၵူၼ်းၵေႃႉၼိုင်ႈ ဢၼ်လႆႈၸိုဝ်ႈယူဝ်းႁၢၼ်ႇၼၼ်ႉဢေႃႈ။ မၼ်းမႃး ႁႂ်ႈလႆႈပဵၼ်ၵေႃႉဢၼ်ၶၢမ်ႇသၢၵ်ႈသေႇ လွင်ႈဢၼ်လႅင်းၸဝ်ႈလႄႈ ႁႂ်ႈၵူၼ်းတင်းသဵင်ႈတင်းလူင် လႆႈဢိင်ပိုင်ႈမၼ်းၸဝ်ႈသေယဝ်ႉ ႁွတ်ႈထိုင်တၢင်းဢၼ်ယုမ်ႇမၢတ်ႈဢေႃႈ။ မၼ်းၼၼ်ႉ ပဵၼ်ဢၼ်လႅင်းဢမ်ႇၸႂ်ႈ၊ မၼ်းမႃးႁႂ်ႈလႆႈၶၢမ်ႇသၢၵ်ႈသေႇဢၼ်လႅင်းၼၼ်ႉၵူၺ်းဢေႃႈ။ ဢၼ်လႅင်းဢၼ်သိုဝ်ႈဢၼ်ၸႂ်ႈၼၼ်ႉ ပေႃႇမႃးၵႃႈၼႂ်းလေႃးၵႃႉၼႆႉလႄႈ ပဵၼ်ၵေႃႉဢၼ်ပၼ်ဢၼ်လႅင်း တီႈၵူၼ်းတင်းသဵင်ႈတင်းလူင်ဢေႃႈ။ မၼ်းၸဝ်ႈမႃးၵႃႈၼႂ်းလေႃးၵႃႉၼႆႉယဝ်ႉ၊ လေႃးၵႃႉၼႆႉၵေႃႈ ပဵၼ်မၼ်းၸဝ်ႈၽၢၼ်ႇသၢင်းႁဵတ်းပဵၼ်ယဝ်ႉ။ ၼႂ်းဝၼ်းၼၼ်ႉသေၵေႃႈ လေႃးၵႃႉၼႆႉ ဢမ်ႇႁူႉၸၵ်းမၼ်းၸဝ်ႈ။ ပိၵ်ႉသမ်ႉမၼ်းၸဝ်ႈမႃးယူႇ မႃးၸူးတီႈယူႇမၼ်းၸဝ်ႈသေၵေႃႈ ၵူၼ်းမဵဝ်းမၼ်းၸဝ်ႈတင်းလၢႆ ယင်းဢမ်ႇႁပ်ႉဢမ်ႇတုင်းဢဝ်မၼ်းၸဝ်ႈလႄႈယူႇဢေႃႈ။ ၶဝ်ၸိူဝ်းဢၼ်ႁပ်ႉတုင်းဢဝ်မၼ်းၸဝ်ႈ ၵႃႈမီးတင်းသဵင်ႈတင်းလူင် ဢၼ်ပဵၼ်ၶဝ်ၸိူဝ်းဢၼ်ယုမ်ႇမၢတ်ႈ ၼႃႇမၸိုဝ်ႈသဵင်မၼ်းၸဝ်ႈတင်းလၢႆၸိူဝ်းၼၼ်ႉ မၼ်းၸဝ်ႈပၼ်ဢၶႂၢင်ႉ ႁႂ်ႈလႆႈပဵၼ်လုၵ်ႈၽြႃးပဵၼ်ၸဝ်ႈဢေႃႈ။ လုၵ်ႈၽြႃးပဵၼ်ၸဝ်ႈၸိူဝ်းၼၼ်ႉၸမ်ႉ ပဵၼ်လုၵ်ႈဢၼ်ၸပ်းသႅင်ႇၵၼ်တင်း လိူတ်ႈၵူၼ်းလႄႈ ၵိူတ်ႇလဵင်ႉမႃးဢမ်ႇၸႂ်ႈ၊ ပဵၼ်လုၵ်ႈဢၼ်ၵိူတ်ႇလဵင်ႉမႃး ၵွပ်ႈပိူဝ်ႈဢလူဝ်ႇၼိူဝ်ႉၵူၼ်းဢမ်ႇၸႂ်ႈ၊ ပဵၼ်လုၵ်ႈဢၼ်ၵိူတ်ႇလဵင်ႉမႃး ၸွမ်းၼင်ႇဢလူဝ်ႇၵူၼ်းဢမ်ႇၸႂ်ႈ၊ ပဵၼ်လုၵ်ႈဢၼ်ၵိူတ်ႇလဵင်ႉမႃး ၵွပ်ႈပိူဝ်ႈၽြႃးပဵၼ်ၸဝ်ႈဢေႃႈ။ ၼုၵ်ႈၵပၢတ်ႈၸဝ်ႈၼၼ်ႉ ၶၢမ်ႇဢဝ်ၸႃႇတိၵူၼ်းသေယဝ်ႉ တႄႇယူႇၼႂ်းႁဝ်းဢေႃႈ။ ႁဝ်းလႆႈႁၼ်မုၼ်ၽုင်းမၼ်းၸဝ်ႈယူႇ သူႇလဵဝ်ပႃးလဵဝ် ဢၼ်ပျေႉၸုမ်ႇဝႆႉတင်း ၵျေးၸူးၸဝ်ႈ ဢိၵ်ႇတင်းသဵတ်ႈၸႃႇၸဝ်ႈ ဢၼ်မီးၵႃႈတီႈပေႃႈၸဝ်ႈၼၼ်ႉဢေႃႈ။ ယူဝ်းႁၢၼ်ႇ ၶၢမ်ႇသၢၵ်ႈသေႇ လွင်ႈမၼ်းၸဝ်ႈသေလႄႈ ႁွင်ႉပၢဝ်ႇလၢတ်ႈလႄႈဝႃႈ၊ ဢၼ်ၵဝ်လၢတ်ႈလႄႈဝႃႈ ၵေႃႉဢၼ်မႃးလိုၼ်းၵဝ်ၼၼ်ႉ ၸူဝ်ႈဢၼ်ၵဝ်ဢမ်ႇပႆႇမီးၼၼ်ႉ ပိူဝ်ႈဢၼ်မၼ်းပေႃးမီးဝႆႉယူႇယဝ်ႉလႄႈ ယိင်ႈၶႅၼ်းယႂ်ႇမျၢတ်ႈၼႃႇသေၵဝ်ဢေႃႈ ဝႃႈၼင်ႇၼႆၼၼ်ႉ ၶႂ်ႈဝႃႈၵေႃႈၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ၼႂ်းတၢင်းဢၼ်ပျေႉၸုမ်ႇဝႆႉ ၼႂ်းမၼ်းၸဝ်ႈၼၼ်ႉၵေႃႈ ႁဝ်းၵႃႈမီးတင်းသဵင်ႈတင်းလူင် လႆႈၶၢမ်ႇဢဝ်ၵျေးၸူးပႃးၼိုင်ႈယဝ်ႉ သမ်ႉထၢပ်ႇသႂ်ႇထႅင်ႈ ၼိူဝ်ၵျေးၸူးပႃးၼိုင်ႈဢေႃႈ။ လွင်ႈမၼ်းၸမ်ႉ မၼ်းၸဝ်ႈပၼ်ပိင်းၺၢပ်ႈတြႃး ၼႂ်းမိုဝ်းမူဝ်းသေႇဢေႃႈ။ ၵျေးၸူးတြႃးတင်းသဵတ်ႈၸႃႇတြႃးၸမ်ႉ ပဵၼ်မႃးၵႃႈၼႂ်းၸဝ်ႈယေႇသုၶရိၸ်ႈဢေႃႈ။ ပိၵ်ႉသမ်ႉၽူႈလႂ်ဢမ်ႇတွၼ်ႉႁၼ်ၽြႃးပဵၼ်ၸဝ်ႈသေၵေႃႈ လုၵ်ႈၸဝ်ႈပႃးလဵဝ်ၵူၺ်း ဢၼ်မီးၼႂ်းဝၢင်းႁူဝ်ဢူၵ်းၸဝ်ႈၼၼ်ႉ ႁႂ်ႈမၼ်းၸဝ်ႈထၢင်ႇသႃးမႃးယဝ်ႉ။ ပီႈၼွင်ႉၶဝ်ဢိူၺ်း၊ ၵွပ်ႈပိူဝ်ႈၸဝ်ႈယေႇသုလႄႈ ႁဝ်းၶႃႈလႆႈႁၼ်ၽြႃးပဵၼ်ၸဝ်ႈယဝ်ႉ။ ၵွပ်ႈပိူဝ်ႈၸဝ်ႈယေႇသုလႄႈ ႁဝ်းၶႃႈလႆႈလွတ်ႈတၢမ်ႇဢပျတ်ႈမိူင်းငရၢႆးယဝ်ႉ။ ၵွပ်ႈပိူဝ်ႈၸဝ်ႈယေႇသုလႄႈ ႁဝ်းၶႃႈလႆႈၶၢမ်ႇတၢင်းဢၼ်ၵႄႇသႄႇၶျွတ်ႈဢဝ်သေယဝ်ႉ လႆႈႁွတ်ႈတီႈၵတ်းယဵၼ်ၶျၢမ်းသႃႇယဝ်ႉ။ ႁႂ်ႈၽြႃးပဵၼ်ၸဝ်ႈပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉႁဝ်းၶဝ်ၵူႈၵေႃႉ လႆႈႁွတ်ႈထိုင်မိူင်းၵတ်းယဵၼ်ၶျၢမ်းသႃႇ ၵူႈၵေႃႉၵူႈၵူၼ်းသေၵမ်းၶႃႈ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼ်ႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။